မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း လွၵ်းလၢႆးတၢင်ႇၾွၼ်ႉ လွၵ်းလၢႆးတၢင်ႇၾွၼ်ႉတႆး တီႈၼႂ်း မၢႆၶရူဝ်ႇသွပ်ႉ ၼႆႉၶႃႈၼေႃႈ။ ဝႃႈႁဝ်းၶႃႈတေတၢင်ႇၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ပေႃးႁဝ်းၶႃႈဢမ်ႇတၢင်ႇၶႃႈၼေႃႈ၊ ပေႃးႁဝ်းပိုတ်ႇ မၢႆၶရူဝ်ႇသွပ်ႉ မႃးမႂ်ႇမႂ်ႇၼၼ်ႉၼႆ မၼ်းတေႁၼ် တေမီးလိၵ်ႈဢင်းၵိတ်ႉ လိၵ်ႈထႆး ၸိူဝ်းၼႆႉၵူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေလႆႈတၢင်ႇဢဝ်ၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေတႅမ်ႈၼႂ်းလႆႈၼၼ်ႉလႄႈ ႁဝ်းၶႃႈတေလႆႈသႂ်ႇၾွၼ်ႉမၼ်းၶႃႈၼေႃႈ။ ဢူဝ်ႇၶေႇၼႆ ပေႃးၶႃႈလႆႈလူတ်ႇဝႆႉၼႂ်းၶွမ်းႁဝ်းယဝ်ႉၼႆၵေႃႈ ႁဝ်းၶႃႈမႃးၽုၺ်ႇဢဝ်ႁဵတ်းၼႆၶႃႈၼေႃႈ။ ၶႃႈမႃးၽုၺ်ႇဢဝ် ဢၼ်ၼၼ်ႉတႄႉ ၶႃႈလႆႈလူတ်ႇမႃးၶႃႈၼေႃႈ။ လႆႈလူတ်ႇမႃးၼႆ ႁဝ်းၶႃႈမႃးၵွပ်ႉပီႇဢဝ်ၶႃႈၼေႃႈ။ ၵွပ်ႉပီႇဢဝ်ဝႆႉသေလႄႈ ပေႃးၶႃႈၵွပ်ႉပီႇယဝ်ႉၶႃႈၼႃႇ ႁဝ်းၶႃႈၶဝ်ႈမႃးတီႈ This is ၼႆႉၶႃႈၼေႃႈ၊ This is computer ၼႆႉ ၶဝ်ႈမႃးတီႈၼႆႈၶႃႈၼႃႇ။ ယဝ်ႉၵေႃႈ ၶဝ်ႈမႃးတီႈ လူဝ်ႇၵူဝ်ႇတိတ်ႉ ၼႆႉၶႃႈၼေႃႈ၊ လူဝ်ႇၵူဝ်ႇတိတ်ႉ ၾၢႆႇသီႇၶႃႈၼေႃႈ။ ၶဝ်ႈမႃးၼႆႉ ပေႃးၶဝ်ႈမႃးတီႈၼႃႈၼႆႉယဝ်ႉၼႆႉ ႁဝ်းၶႃႈမႃးလိူၵ်ႈပၼ် တီႈဢၼ်ဝႃႈ ဝိၼ်းတူဝ်း ၼႆႉၶမ်းၼိုင်ႈၶႃႈၼေႃႈ၊ ဝိၼ်းတူဝ်း။ ဢူဝ်ႇၶေႇၶႃႈၼေႃႈ။ ၼႂ်းဝိၼ်းတူဝ်းၼႆႉ တင်းမူတ်းမူတ်းၼႆႉၼႆႉ မၼ်းတေပဵၼ်တီႈသၢင်ႈပရူဝ်ႇၵရႅမ်ႇမၼ်း တီႈသႂ်ႇပရူဝ်ႇၵရႅမ်ႇမၼ်းၶႃႈၼေႃႈ၊ တီႈဝႆႉပရူဝ်ႇၵရႅမ်ႇမၼ်းၼႆႉ။ ပေႃးၼၼ်ၼႆ ႁဝ်းမႃးတူၺ်းတီႈၾွၼ်ႉၼႆႉၶႃႈၼႃႇ၊ ႁဝ်းမႃးဝၢင်းမႃးတီႈၾွၼ်ႉၼႆႉ ၵမ်းၼိုင်ႈၶႃႈၼေႃႈ။ ဢူဝ်ႇၶေႇၶႃႈ၊ ၼႂ်းၵႃႈၾွၼ်ႉတင်းမူတ်းမူတ်းၼႆႉၼႆႉ ဢၼ်ႁဝ်းၶႃႈႁၼ်ယူႇၼႂ်း မၢႆၶရူဝ်ႇသွပ်ႉ မိူဝ်ႈၵႆႈၼၼ်ႉၼႆႉ တေမီးတီႈၼႆႈၶႃႈၼေႃႈ။ တေမီးတီႈၼႆႈၼႆႉ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ မၼ်းပႆႇမီးၶႃႈၼေႃႈ။ ၼႂ်းမၢႆၶရူဝ်ႇသွပ်ႉႁဝ်းၼၼ်ႉၼႆႉ ႁဝ်းၶႃႈတေလႆႈသၢင်ႈပၼ်ၶႃႈၼေႃႈ။ ႁဝ်းၶႃႈတဵၵ်း တီႈႁဝ်းၵွပ်ႉပီႇမႃးမိူဝ်ႈၵႆႈၶႃႈၼႃႇ၊ ႁဝ်းမႃးၽဵတ်ႉပၼ်တီႈၼႆႈၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းၵမ်းဢွၼ်ႇၼိုင်ႈၶႃႈၼေႃႈ။ ပေႃးၶွမ်းႁဝ်းၽႂ်းၼႆၵေႃႈ မွၵ်ႈ 1 ၼႃးထီး ၸိူင်ႉၼႆၶႃႈၼေႃႈ။ ယူႇတီႈဝႃႈ ႁဝ်းၶႃႈသႂ်ႇၼမ် ႁႃႉ သႂ်ႇဢေႇၼၼ်ႉၶႃႈၼႃႇၼေႃႈ။ ပေႃးၶႃႈသႂ်ႇၼမ် မၼ်းတေၼၢၼ်းယၢဝ်းဢိတ်းၼိုင်ႈ၊ ပေႃးသႂ်ႇဢေႇၵေႃႈ တေၸဵဝ်းယၢဝ်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈတေ ဢၼ်ၶႃႈသႂ်ႇၼႆႉ တေပဵၼ် ဢေႇယိင်းၶႃႈၼေႃႈ၊ လွၵ်းမိုဝ်းဢေႇယိင်းၶႃႈၼေႃႈ။ ၼႆၶႃႈၼႃႇ၊ မိူဝ်ႈၵႆႈၼႆႉ ႁဝ်းၶႃႈဢမ်ႇလႆႈႁၼ်ၶႃႈၼေႃႈ၊ ဢေႇယိင်းၸိူဝ်းၼႆႉၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မီးၵူႈသတၢႆႇ မီးၵူႈၼႅဝ်းယဝ်ႉၶႃႈၼႃႇ။ ဢူဝ်ႇၶေႇ ႁဝ်းၶႃႈသၢင်ႈယဝ်ႉႁဵတ်းၼႆယဝ်ႉၼႆ ႁဝ်းၶႃႈမႃးတူၺ်းတီႈ မၢႆၶရူဝ်ႇသွပ်ႉ ႁဝ်းၶႃႈၼေႃႈ၊ ဝႃႈၸွင်ႇမၼ်းမီးၶႃႈၼေႃႈ။ ၼႆၶႃႈၼႃႇ၊ မိူဝ်ႈၵႆႈၼႆႉ ႁဝ်းၶႃႈဢမ်ႇလႆႈႁၼ် ၸွင်ႇၸႂ်ႈၶႃႈၼႃႇ။ မိူဝ်ႈဢွၼ်တၢင်းသုတ်းၼၼ်ႉၼႆႉ ၶႃႈလႆႈၽုၺ်ႇၼႄၵႂႃႇၵမ်းၼိုင်ႈယဝ်ႉၶႃႈၼေႃႈ။ ၵမ်းၼႆႉၼႆႉ ႁဝ်းၶႃႈတေႁၼ်ဝႃႈ မၼ်းမီးၾွၼ်ႉတႆးမႃးၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ မႅၼ်ႈယဝ်ႉၶႃႈၼေႃႈ၊ မႂ်ႇသုင်ၼႃႇ။ ဢူဝ်ႇၶေႇ ၵမ်းၼႆႉၼႆႉ ႁၼ်ယဝ်ႉၶႃႈၼေႃႈ။ တီႈၼႆႈၼႆႉၼႆႉ ႁဝ်းၶႃႈတူၺ်းၾွၼ်ႉမၼ်း လၢႆလၢႆဢၼ်လႆႈၶႃႈၼေႃႈ။ ဢူဝ်ႇၶေႇ ၵႃႈၼႆႉ တၼ်းလႆႈႁၼ်လီယဝ်ႉ။ ဢူဝ်ႇၶေႇ ပေႃးမႃး ႁဝ်းမႃးတူၺ်းတီႈၼႆႈ လႆႈတူၺ်းၼႆႉ ၾွၼ်ႉမၼ်းၵေႃႈ မီးလၢႆမဵဝ်းၶႃႈၼေႃႈ၊ လၢႆသႅၼ်းၼႆႉ။ ဢူဝ်ႇၶေႇ ၵေႃႈ တွၼ်ႈတႃႇတေသၢင်ႈၾွၼ်ႉတႆးၵေႃႈ မီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ ႁဝ်းၶႃႈသၢင်ႈၾွၼ်ႉတႆး တီႈၼႂ်း မၢႆၶရူဝ်ႇသွပ်ႉ ႁဝ်းၼၼ်ႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၽုၺ်ႇၾၢႆႇမၼ်းမႃး တၢင်းၶႃႈၼေႃႈ၊ တီႈႁဝ်းၶႃႈၵဵပ်းဝႆႉၼၼ်ႉသေ ဝၢႆးသေၼၼ်ႉၵေႃႈ မႃးတီႈ This is computer ၶႃႈၼေႃႈ။ မႃးလူင်းတီႈၼႂ်း ဝိၼ်းတူဝ်း လႄႈ ၼႂ်းၾွၼ်ႉၼၼ်ႉၶႃႈၼေႃႈ။ ဢိၼ်ႇသတေႃး ယဝ်ႉၵေႃႈ မၼ်းၵေႃႈတေမႃးၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၶႃႈ။